ၼၼ်ႉၼႃႇ ပီႈၼွင်ႉ။ ပႃၶႃႈၼေႃႈ ပီႈၼွင်ႉ ၼႆႉယိုဝ်းပႃၶႃႈၼေႃႈ ၼၼ်ႉၶႃႈ ပႃၼႃႇ တူဝ်မၼ်းယႂ်ႇ ပီႈၼွင်ႉ တူဝ်မၼ်းယႂ်ႇ တူဝ်မၼ်းယႂ်ႇ ယိုဝ်းယၢပ်ႇၼႃႇၶႃႈ ၼၼ်ႉၶႃႈ ၼႆႉၶႃႈ ပႃၶႃႈၼႃႇ ပႃၵူတ်း ပႃၵူတ်းလၢႆလၢႆၶႃႈၼေႃႈ။ တူဝ်လဵၵ်ႉၼႆႉ ယိုဝ်းယၢပ်ႇၼႃႇ ပီႈၼွင်ႉ။ ပေႃးတူဝ်ယႂ်ႇၼႆႉ ယိုဝ်းငၢႆႈဢႃႈ။ ပတူင်ႉၸိုင် ပီႈၼွင်ႉ ၽူႈၸိုင် ၶႃႈ မႅၼ်ႈမူတ်းဢႃႈ တူင်ႉၸိုင်ငၢႆႈၵူၺ်း။ တူဝ်လဵၵ်ႉၼႆႉၶႃႈၼေႃႈ မၼ်းတူဝ်ယႂ်ႇ။ တၢင်းလုမ်ႈၵေႃႈ တူင်ႉသဵင်ႈၶႃႈၼေႃႈ။ ပႃၶႃႈၼႃႇ တူဝ်မၼ်းလဵၵ်ႉၼႃႇၶႃႈၼေႃႈ။ တူဝ်မၼ်းယႂ်ႇ ၼႆႉၶႃႈ မႃးၶႃႈၼႃႇ ၶႃႈၼႃႇ ၼၼ်ႉၶႃႈ ၼႆႉ ပီႈၼွင်ႉ တူင်ႉသဵင်ႈၶႃႈၼႃႇ ပႃလၢႆလၢႆၶႃႈၼႃႇ လွင်ႈယိုဝ်းၸႂ်ၶႃႈၼႃႇ။ မႅၼ်ႈ မႅၼ်ႈ ႁူဝ်ပီႈၼွင်ႉၼေႃႈ မႅၼ်ႈၵေႃႈ မၼ်းသူႇသဵပ်ႇၶႃႈၼႃႇ တူဝ်မၼ်းလဵၵ်ႉၶႃႈၼႃႇ။ တူၺ်းၶႃႈၼႃႇ ၶႃႈတေဝဵၼ်းမႃးတူၺ်း ၸွင်ႇတေၸပ်း။ သၢႆမၼ်းတူင်ႉၼေႃႈ ႁႂ်ႈမၼ်းတိတ်းထႅင်ႈဝႃႈ။ ယိုဝ်းပႃၵူတ်းထႅင်ႈ။ မၼ်းၸပ်း ၸပ်းၵေႃႈ မၼ်းသဵပ်ႇငၢႆႈငၢႆႈၼႃႇ ပႃၵူတ်းၼႃႇ။ ယိုဝ်းပႃ ပီႈၼွင်ႉၼေႃႈ။ ပႃလႆႈၼႃႇ။ ပႃလႆႈၼႃႇၶႃႈၼေႃႈ။ ၼၼ်ႉၼႃႇ။ လႆႈယိုဝ်းလီၼႃႇၶႃႈ။ ပႃလၢႆလၢႆၶႃႈၼေႃႈ။ ၼၼ်ႉၶႃႈၼႆႉ ပႃလၢႆလၢႆၶႃႈၼေႃႈ။ လႆႈယိုဝ်းလီၼႃႇပီႈၼွင်ႉ။ ယိုဝ်းၸမ်ၸမ်ၵေႃႈမီး။ ၼႆၶႃႈပီႈၼွင်ႉ ၶႃႈၶႄႇပဵၼ်မိူဝ်ႈၵႆႈ ယၢႆႈပေသႂ်ႇပီႈၼွင်ႉ လူဝ်ႇပၢႆၼႄႈၼွၼ်း။ ၶႃႈၶႄႇဝႆႉၼႃႇၶႃႈ တူဝ်ၼႆႉၶႃႈၼႆႉ လႆၶိုၼ်ႈမႃးၶႃႈၼႃႇ ၶႃႈထၢႆႇႁႃ ၶႃႈၶႄႇပဵၼ်ၼေႃႈ ၼႆႉၼႃႇ လႆႈပႃၵူတ်းၶႃႈ လႆႈ ဢူဝ်ႈ ပီႈၼွင်ႉ ၼႆႉၶႃႈၼႃႇ လူဝ်ႇပၢႆၼႄႈၼွၼ်း ပီႈၼွင်ႉ။ ပႃၵူတ်း ပေႃးၽူႈသဵင်ႈ ပီႈၼွင်ႉ ၵမ်း ပႆယိုဝ်းထႅင်ႈၶႃႈၼေႃႈ တူၺ်းတေလႆႈပႃလၢႆတူဝ်။ ပီႈၼွင်ႉၼေႃႈ ယိုဝ်းပႃ မိူၼ်လိူမ်ၼေႃႈ ၼႆႉၶႃႈ ပႃၽူႈ လွင်းမႃးတၵ်းဢဝ်တူၺ်း ဢူဝ်ႈ ပေႃးတၵ်းဢမ်ႇလႆႈယိုဝ်းၶႃႈၼေႃႈ။ ပႃၽူႈတဵမ်သဵင်ႈ ပီႈၼွင်ႉ။ ၼၼ်ႉၶႃႈ ပႃလၢႆလၢႆၶႃႈၼႃႈ။ ပႃၶႃႈၼႃႈ။ ၶႃႈဢမ်ႇယိုဝ်း တူဝ်လဵၵ်ႉၼႃႈ ၶႃႈတေတၵ်းဢဝ်ၶႃႈၼႃႈ။ ၶႃႈ ပီႈၼွင်ႉ ၼႂ်းမႄႈၼမ်ႉၶႃႈၼေႃႈ ပႃသလိင်ၶႃႈၼေႃႈ။ တၵ်းဢမ်ႇလႆႈ ပီႈၼွင်ႉၼေႃႈ။ ဢဝ်ပိုၼ်မႃးႁႂ်ႈၸၢင်ႈ တၵ်းဢမ်ႇလႆႈၵေႃႈ တၵ်းဢမ်ႇလႆႈ ဢဝ်ပိုၼ်ႁႂ်ႈၸၢင်ႈ။ မူၼ်းဢႃႈ ပိူၼ်ႈသႂ်ႇၵၢၼ်ယၢဝ်းဢိတ်းတႄႉ။ ၸႂ်ႉပိုၼ်ယိုဝ်း တိူဝ်ႉၵေႃႈ တိူဝ်ႉၵေႃႈယဝ်ႉ။ တူၺ်းပီႈၼွင်ႉၼႃႈ ၶႂ်ႈယိုတ်းတႂ်ႈၵႂႃႇဢႃႈ ပႃၸိူဝ်းၼႆႉ ပႃၵူတ်ႉၶႃႈၼေႃႈ ပီႈၼွင်ႉၼႃႈ။ မၼ်းႁူႉဝႃႈ ၶႃႈမႃးယူႇဢၼ်ၼႆႉ။ ဢဝ်ပိုၼ်မႃး မၼ်းႁၢႆသႅပ်းမူတ်းလႄႈ ပီႈၼွင်ႉ။ ၼၼ်ႉၶႃႈၼႆႉ။ ဢူၺ်း ဢဝ်ပိုၼ်မႃးလၵ်းၶႃႈၼေႃႈ။ ပဵၼ်ငၢႆႈႁႃလႆႈလူင်းၵမ်းလဵဝ်။ ၼၼ်ႉၶႃႈ ၵူႈထႅင်ႈၶႃႈ။ ဢူဝ်ႇၶေႇၶႃႈ ၵမ်းပွၵ်ႈၶႃႈ ယိုဝ်းယဝ်ႉ ယွင်ႈတူၺ်းၶႃႈၼေႃႈ။ မၼ်းၸၢင်ႈယိုဝ်း ပီႈၼွင်ႉၶႃႈ ထၢႆႇထူဝ်းရသပ်းႁိုဝ်။ ၺႃးတေယိုဝ်းၵၼ်ၵေႃႈ ပီႈၼွင်ႉ လႅပ်ႈလွတ်ႈဢႃႈ ပီႈၼွင်ႉ မႃးၼႃႇ ၸိူဝ်းၼႆႉၵေႃႈ။ ၼၼ်ႉၼႃႇ ပီႈၼွင်ႉ ပၼ်ႇပၼ်ႇၶိုၼ်း။ ၼႆႉၼေႃႈ ၼႆႉၶႃႈ လႆႈယဝ်ႉၶႃႈၼႃႈ ၼႆႉၶႃႈၼႆႉ ၵိုတ်းလူဝ်ႇဢဝ်ဝႆႉ ပီႈၼွင်ႉၼေႃႈ တူဝ်တႄႉဢမ်ႇပေႃးယႂ်ႇၼေႃႈ။ ပေႃးၼၼ် ၶႃႈတေဢဝ်ပႃၵွၼ်ႇၶႃႈၼေႃႈ။ ၸၢင်ႈၶႆႈၶႃႈ ပႃၵၢၼ်ႇပႃယၢင်ၶႃႈၼေႃႈ။ ဢဝ် ပီႈၼွင်ႉ မႃးၶႃႈၼေႃႈၼႃႈ မႃးႁွတ်ႈႁိူၼ်းၼႃႈၶႃႈ ၼႆႉ လႆႈမႃး ပႃၼႆႉ မီးလူဝ်းပၢႆၶႃႈၼေႃႈ လူဝ်းပၢႆၶိတ်ႇ ၼႆႉၼႃႇ ပႃၵူတ်ႉ ပႃၶၢဝ် ၼႆႉၶႃႈ ပီႈၼွင်ႉ သႂ်ႇမႃးၼႂ်းၼႆႉၶႃႈၼေႃႈ ၼႆႉၶႃႈ လူဝ်းပၢႆၶႃႈ ၼႆႉၶႃႈ ပီႈၼွင်ႉ ဢူဝ်ႈ လူဝ်းပၢႆၶိတ်ႇပၢႆၼေႃႈ တူဝ်ယႂ်ႇယႂ်ႇ ၶႃႈၼႆႉ ၶႃႈ ယိၼ်းၸူမ်းတီႈၶဝ်ႈမႃးပၼ်ႁႅင်းၶႃႈၼႃႈ။ ပေႃးပီႈၼွင်ႉႁဝ်းၶဝ် ၵဵပ်းဝီႇတီႇဢူဝ်ႇၸိူင်ႉၼႆ ၸွႆႈတိတ်းတၢမ်းပၼ်ၶႃႈၼႃႈ။ တေဢမ်ႇလႆႈၽၢတ်ႇဝီႇတီႇဢူဝ်ႇမႂ်ႇမႂ်ႇၶႃႈ။ မႂ်ႇသုင်ၶႃႈ။